မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇၶၢဝ်ႇငၢဝ်း ၶွင်ၶႃႈႁဝ်း ၸႂ်ဝၼ်းၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼၼ်ႉ ၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ မႃးၼႂ်းဝၼ်းထီႉ 19 ၼႆၶႃႈၼေႃႈ လိူၼ်ထီႉ 6 2026 ၼၼ်ႉ ၼႆၶႃႈၼေႃႈ။ ပီႁဝ်း 2022 မႅၼ်ႈမႃးၼႂ်းလိူၼ် 8 မႂ်ႇ 4 ၶမ်ႈ ၼႆၶႃႈၼေႃႈ။ မႅၼ်ႈၼႂ်းတီႈဝၼ်းသုၵ်း ဝၼ်းၼႆႉၵေႃႈ ၶႃႈႁဝ်း ၶွင်ၶၢဝ်ႇ ၶိုၵ်ႉတွၼ်းၵူႈလွင်ႈၼၼ်ႉ ၸင်ႇလႆႈမီးႁူဝ်ၶေႃႈၶၢဝ်ႇ ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းထႅင်ႈ ၼႆၶႃႈၼေႃႈ။ တီႈပဵၼ်ငဝ်းလၢႆးလႄႈ ပဵၼ်ပၢင်တိုၵ်းယိုဝ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶေႃႈၶၢဝ်ႇ ၶေႃႈၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ် တီႈတၢင်းဢိတ်ႇသရေး ၼႆၶႃႈၼေႃႈ၊ တၢင်းႁိတ်ႉပလွၵ်ႉ မၼ်းၵေႃႈ လေႇပၼွၼ်ႇ ထႅင်ႈယဝ်ႉ ၼႆၶႃႈၼေႃႈ။ ၶုၼ်ၼႃႇယူၵ်ႉ ၼေႇတၼ်ႇယႃႇႁူႇ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ တီႈဝႃႈၼႆႉ ၽူႈၼမ်းၶွင်မိူင်းဢိတ်ႇသရေး ၼႆၶႃႈၼေႃႈ၊ လႆႈသူင်ႇၵွင်ၵမ်လင်း မၼ်းၵေႃႈပဵၼ်ၵွင်တပ်ႉ ႁိုဝ်ဝႃႈပဵၼ်တပ်ႉသိုၵ်း IDF တီႈဝႃႈၼၼ်ႉ ဢၼ်ႁၢဝ်ႈႁႅင်းၶႃႈၼေႃႈ၊ လႆႈပိုတ်ႇၼႃႈသိုၵ်းၸူး ထႅင်ႈၵမ်းၼိုင်ႈၼႆၶႃႈ ၼႂ်းမိူင်းႁိတ်ႉပလွၵ်ႉ မၼ်းၵေႃႈ ၼႂ်းၸုမ်းၽူႈၵေႃႇၵၢၼ်ႁၢႆႉ ႁိတ်ႉပလွၵ်ႉၼၼ်ႉၼႆၶႃႈၼေႃႈ၊ ဢမ်ႇထွႆလင်ၼႆၶႃႈၼေႃႈ၊ ပႆၵႂႃႇတၢင်းၼႃႈ ထူဝ်းၼႃႈသိုၵ်းၸူးတိၵ်းတိၵ်းၼႆၶႃႈၼေႃႈ။ တၢင်းယိူင်းဢၢၼ်းႁေ တီႈဢၼ်လႆႈၵႂႃႇ ၸတ်းၵၢၼ်လႄႈ ပိုတ်ႇၼႃႈသိုၵ်းၸူးၼၼ်ႉၼႆၶႃႈၼေႃႈ။ လႅဝ်းၵေႃႈ တီႈၼႂ်းလေႇပၼွၼ်ႇၼႆၶႃႈၼေႃႈ၊ ၼႂ်းမိူင်းလေႇပၼွၼ်ႇၼႆႉၵေႃႈ ဢမ်ႇဝႆႉၼႆၶႃႈၼေႃႈ၊ ႁၢႆမူတ်းၼႆၶႃႈၼေႃႈ။ ဝႃႈပဵၼ်ၼႂ်းမိူင်းႁိတ်ႉပလွၵ်ႉၼေႃႈ ပဵၼ်မိူင်းလေႇပၼွၼ်ႇ ၼၼ်ႉၵေႃႈပဵၼ် တၢင်းၵုမ်ႇႁူးတီး ၵုမ်ႇလႂ်ၵေႃႈယဝ်ႉ ပေႃးဝႃႈပဵၼ်ၵုမ်ႇ ႁိုဝ်ဝႃႈပဵၼ်ၸုမ်း ၸုမ်းဢၼ်ၽူႈၵေႃႇၵၢၼ်ႁၢႆႉ တွၼ်ႈတႃႇပဵၼ်ၽူႈၶဵမ်ႁဝ်း ၼႂ်းမိူင်းဢိတ်ႇသရေးၶွင်ႁဝ်းၼၼ်ႉ ဢမ်ႇဝႆႉၽႂ်။ ၵမ်းၼႆႉ ၶုၼ်ၼႃႇယူၵ်ႉ ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူႇ ၽူႈၼမ်းၶွင်မိူင်းဢိတ်ႇသရေးၼႆႉ လႆႈမႃးလၢတ်ႈဝႃႈ ပိုၼ်ၽၢဝ်ႇလၢတ်ႈဝႃႈ ၵဝ်ၶႃႈဢမ်ႇယွမ်း၊ ၵဝ်ၶႃႈဢမ်ႇထွမ်ႇၽႂ်၊ ၵဝ်ၶႃႈတေပိုၼ်ၽၢဝ်ႇ၊ ၵဝ်ၶႃႈတေပႆၼႃႈ ပႆၵႂႃႇတၢင်းၼႃႈ ထူဝ်းၼႃႈသိုၵ်း လေႃႇသိုၵ်း တေၵဵပ်းပႅတ်ႈ ၽႂ်လပ်ႉၶၢပ်ႈ ပဵၼ်ၼႃႈၵွင် မိူၼ်ၼင်ႇ ထၼူၼ်ၵႃႇသႃႇ တီႈပူၼ်ႉမႃးၼႆၶႃႈၼေႃႈ။ ပေႃးဝႃႈမီးၵုမ်ႇၸုမ်းၵေႃႇၵၢၼ်ႁၢႆႉ မၼ်းၵေႃႈ ၵုမ်ႇၸုမ်းႁိတ်ႉပလွၵ်ႉၼႆႉ လႆႈပႅပ်ႉတူဝ်သွၼ်ႉတူဝ်ယူႇ လႆႈယူႇၼႂ်းမိူင်းလေႇပၼွၼ်ႇၼႆၶႃႈၼေႃႈ။ တၢင်းၽၢႆႇဢိတ်ႇသရေး ႁိုဝ်ဝႃႈၽူႈၼမ်း ႁိုဝ်ဝႃႈၽူႈမီးၸၼ်ႉ ၼႂ်းၵွင်တပ်ႉၼၼ်ႉၵေႃႈ ဢၼ်တေၶဝ်ႈလေႃႇတိုၵ်းၼႆႉ ပဵၼ်ၵွင်ၵမ်လင်း IDF ၼႆၶႃႈ။ ၵွင်ၵမ်လင်း IDF ၼႆႉၵေႃႈ ဢၢပ်ႈတေၵဵဝ်ႇၵပ်းလွင်ႈတၢင်းဢႃႇၵၢတ်ႇ ႁိုဝ်တၢင်းတိုၵ်းၼႂ်းၵၢင်ႁၢဝ်ၵေႃႈၼမ်ၼႆၶႃႈၼေႃႈ။ လႆႈလူင်းၵႂႃႇၼႂ်းပိုၼ်ႉတီႈ တၢင်းတွၼ်ႈ တၢင်းၽၢၵ်ႇတၢင်းတႂ်ႈမိူင်း ၽၢႆႇတႂ်ႈမိူင်းလေႇပၼွၼ်ႇၼႆၶႃႈၼေႃႈ။ ဢိတ်ႇသရေးၼႆႉ မီးၵၢၼ်ဢဝ်ႁႅင်းသိုၵ်း ဢဝ်ၵႃးၵၢပ်ႇလဵၵ်း ဢဝ်လၢၵ်ႈၼၢၵ်ႈၶိူင်ႈၵၢၼ်ၵူႈမဵဝ်း သူင်ႇပဵၼ်ႁႅင်းၶိုၼ်ႈ လေႃႇတိုၵ်း ၸူးၶဝ်ႈၼႂ်းမိူင်းလေႇပၼွၼ်ႇ ၼင်ႇႁိုဝ်ပေႃးတေလႆႈၸတ်းၵၢၼ် လႄႈ ယိုဝ်းပႅတ်ႈ ၵဵပ်းပႅတ်ႈ ၵုမ်ႇႁိတ်ႉပလွၵ်ႉ တင်းလၢႆၼၼ်ႉၼႆၶႃႈၼေႃႈ။ တီႈဢၼ် ဢိတ်ႇသရေးလႆႈတူၺ်းဝႃႈ မၵ်းမၼ်ႈဝႃႈ ၸုမ်းတၢင်းၵေႃႇၵၢၼ်ႁၢႆႉၸိူဝ်းၼႆႉ ၸုမ်းႁိတ်ႉပလွၵ်ႉၸိူဝ်းၼႆႉ မႃးယူႇၼႂ်းလေႇပၼွၼ်ႇ မႃးယူႇၼႂ်းႁိတ်ႉပလွၵ်ႉ မႃးယူႇၼႂ်းႁူးတီး ၸိူဝ်းၼႆႉ လႆႈႁူႉဝႃႈ မီးတင်းဢီႇရၢၼ်ႇ ယူႇပိူင်တၢင်းလင်မၼ်းသေ ပႂ်ႉထႅမ်မၢၵ်ႇမိုဝ်းၸိုၼ်းယၢမ်း ၸွႆႈပၼ်တႃႇသေႇၼႆၶႃႈၼေႃႈ။ ပေႃးတေမႃးဝူၼ်ႉတူၺ်း ၼႂ်းဢၼ် တၢင်းဢိတ်ႇသရေးၼႆႉ လႆႈလၢတ်ႈဝႃႈ တင်းဢမေႇရိၵၢၼ်ႇလႄႈ တင်းဢီႇရၢၼ်ႇၼႆႉ လႆႈမီးၵၢၼ်တူၵ်းလူင်းၵၼ် ပူၼ်ႉမႃးၼၼ်ႉ ၸႂ်ႈ ၸႂ်ႈ မၼ်းၵေႃႈလီတွၼ်ႈတႃႇသူၶဝ် တႄႇတွၼ်ႈတႃႇၵဝ်ၶႃႈၼႆႉ ဢမ်ႇလႆႈမီးဢီႈသင်ၵႂႃႇၵဵဝ်ႇၶွင်ႈၸွမ်း ၵဝ်ဢမ်ႇလႆႈႁူႉၸွမ်း တီႈဢၼ်သူလႆႈၵႂႃႇတူၵ်းလူင်းၵၼ် ယူတ်းယိုဝ်းၵၼ်ၼၼ်ႉ တင်းဢီႇရၢၼ်ႇၼၼ်ႉ တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼၼ်ႉ ၸႂ်ႈ မႅၼ်ႈ။ တႄႇထိုင်ယၢင်ႇၼႆၵေႃႈ တင်းဢမေႇရိၵၢၼ်ႇၼႆႉၵေႃႈ ပဵၼ်ဢူၺ်းလီၶွင်ၵဝ်ၶႃႈ မိူင်းဢိတ်ႇသရေး တႄႇဢီႇရၢၼ်ႇၼႆႉ ပဵၼ်ၽူႈၶဵမ်ၵဝ် ၼႂ်းႁူဝ်ပၢၵ်ႇတဵမ်။ ႁဵတ်းသင်လႄႈဝႃႈၼၼ် ၵႂႃႇတူၵ်းလူင်း ယူတ်းယိုဝ်းၵၼ် တင်းဢမေႇရိၵၢၼ်ႇလႄႈ ဢီႇရၢၼ်ႇၼႆႉၵေႃႈၸႂ်ႈ တႄႇဢၼ်ယူႇတၢင်းလင်မၼ်းလႄႈ ဢၼ်သူင်ႇမၢၵ်ႇမိုဝ်းၸိုၼ်းယၢမ်း ဢၼ်သူင်ႇဢဵၼ်ႁႅင်းၵွင်ႈၵၢင်ႇလိူၵ်ႈၼၢၵ်ႈ ၵူႈၸိူဝ်ႉၵူႈမဵဝ်း ၶဝ်ႈမႃးပၼ်တင်းၸုမ်းႁိတ်ႉပလွၵ်ႉ လေႇပၼွၼ်ႇ တင်းႁူးတီး ၸိူဝ်းၼႆႉ ပဵၼ်မိူင်းဢီႇရၢၼ်ႇ။ ပေႃးၸိူင်ႉၼၼ် ဢီႇရၢၼ်ႇၼႆႉ ၵဝ်ၶႃႈလႆႈမၵ်းမၼ်ႈဝႃႈ ပဵၼ်ၽူႈၶဵမ်ၵဝ် ႁူဝ်ပၢၵ်ႇတဵမ်။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ဢမ်ႇယွမ်း ၸိူင်ႉႁိုဝ်ၵေႃႈ တေထူဝ်းၼႃႈသိုၵ်း ပိုတ်ႇၼႃႈသိုၵ်းၸူး ၼႆၶႃႈၼေႃႈ။ တေၵဵပ်းႁႂ်ႈလၢပ်ႈၶၢပ်ႈပႅတ်ႈမူတ်း ဢမ်ႇလိူဝ် ဢမ်ႇပၼ်ႁႂ်ႈလိူဝ် ဝႃႈတေၵႂႃႇပၵ်းတပ်ႉ တင်ႈတပ်ႉၸုမ်းၵႃႈလႂ်ၵေႃႈယဝ်ႉ ပေႃးဝႃႈပဵၼ်ၸုမ်းၼႂ်းမိူင်း တီႈပေႃႈလေႃႉၶႄႇ ၽူႈၵေႃႇၵၢၼ်ႁၢႆႉၼႆႉ ၵဝ်ၶႃႈတေၸႂ်ႉဢဵၼ်ႁႅင်း ထူဝ်းၼႃႈသိုၵ်း ၵဵပ်းပႅတ်ႈမူတ်း ပေႃးတႃႇတေပဵၼ် ၽွၼ်းလီလႄႈ လွတ်ႈၽေးတွၼ်ႈတႃႇမိူင်းၵဝ်။ ပေႃးဝႃႈမိူင်းၵဝ်ၼႆႉ ယူႇၼႂ်းဝူင်းလွမ်ႉၶွင်မိူင်းၵလႃး ၸႃႉဢၼ်ၸုမ်းၽူႈၵေႃႇၵၢၼ်ႁၢႆႉၼႆႉ ႁွမ်လွပ်ႈမူတ်း။ ပေႃးၵဝ်ဢမ်ႇၸတ်းၵၢၼ်တေႃႈလဵဝ် ၼႂ်းဝၼ်းၼႃႈမႃးၼႆႉ မၼ်းတေၼႃႇႁဵတ်းၼၼ် မိူၼ်ၶိူဝ်းၼိုင်ႈသဵၼ်ႈၶႃႈၼေႃႈ။ ၶိူဝ်းၼိုင်ႈသဵၼ်ႈၼႆႉ မၼ်းမီးသဵၼ်ႈလဵဝ်ၵူၺ်း မၼ်းဢွၵ်ႇမႃးတီႈလိၼ်ၼၼ်ႉ။ ၵမ်းၼႆႉ ပေႃးဝႃႈမၼ်းလႆႈၽႄႈၵႂႃႇ ၽႄႈၵႂႃႇ ႁၢၵ်ႈမၼ်းယွၼ်ႇၵႂႃႇယွၼ်ႇၵႂႃႇတိၵ်းတိၵ်း မၼ်းတေၵႂႃႇၵဵဝ်ႇၵပ်း ၵဵဝ်ႇၸိူဝ်းတူၼ်ႈမႆႉၼၼ်ႉၼႃႇ ၵေႃႈတေတႃႇတေတတ်းဢွၵ်ႇ ၼိုင်ႈ တတ်းဢွၵ်ႇမၼ်းၵေႃႈယၢပ်ႇ။ ၼႂ်းဢိသရေးၼႆႉၵေႃႈ လႆႈမႃးတူၺ်းလႄႈ ထတ်းသၢင်လႆႈပဵၼ်ၸိူင်ႉၼႆ ၵေႃႈလႄႈ ၸတ်းၵၢၼ်ပႅတ်ႈ ဢမ်ႇထွႆ ဢမ်ႇယွမ်း သူင်ႇႁႅင်းၼႃႈသိုၵ်း ၸႂ်ႉၵွင်ၵမ်လင်း IDF ၼႆႉ ၶဝ်ႈလေႃႇသိုၵ်းတဵမ်တီႈၼႆၶႃႈၼေႃႈ။ ၵမ်းၼႆႉ ၼႂ်းၽၢႆႇတၢင်းၽူႈၼမ်း ႁိုဝ်ဝႃႈ ဢၼ်မီးၽူႈမီးၸၼ်ႉၼႂ်းၸုမ်းႁိတ်ႉပူဝ်ႇလႃႉၼႆၶႃႈၼေႃႈ ၼၼ်ႉၼႃႇ တၢင်းလေႇပႃႇၼွၼ်ႇၼႆႉ လႆႈမီးၵၢၼ်မႃးလၢတ်ႈဝႃႈ ၽၢႆႇၼႂ်းဝၼ်းထီႉ 22 ၼႆႉ ႁဝ်းဢၢပ်ႈတေယွၼ်း တူၵ်းလူင်း ဢုပ်ႇပၢင်ၵုမ်ၵၼ်ထႅင်ႈၵမ်းၼိုင်ႈ ဝၼ်းထီႉ 22 တီႈဢၼ်တေထိုင်ၼႆႉ ၸွင်ႇတေပဵၼ်မႃးလႆႈယူႇၼၼ်ႉၼႆ ဢမ်ႇပႆႇလၢမ်းလႆႈၼႆၶႃႈၼေႃႈ။ ၵမ်းၼႆႉ ဢိသရေးၼႆႉတႄႉ ဢမ်ႇထွမ်ႇသၢႆႉ ဢမ်ႇထွမ်ႇၶႂႃ ဢမ်ႇသူၼ်ၸႂ်။ ထိုင်ဝႃႈတေၵႂႃႇတူၵ်းလူင်းၶေႃႈယူႇယိုဝ်းၵၼ် ပူၼ်ႉမႃးၼႆၵေႃႈ ႁဝ်းၵေႃႈယင်းတိုၵ်းၵၼ်ယူႇ ယိုဝ်းၵၼ်ယူႇ။ ၵမ်းၼႆႉ ပေႃးၵႂႃႇႁဵတ်းၶေႃႈတူၵ်းလူင်း တိုၵ်းၵၼ်ဢဝ် ယိုဝ်းၵၼ်ဢဝ် ၼိုင်ႈၶႅၼ်းတေထႅင်ႈဢဵၼ်ႁႅင်းသူ ၼိုင်ႈၶႅၼ်းတေပၼ်ၶၢဝ်းယၢမ်းသူ ၸႃႉၸုမ်းၵေႃႇၵၢၼ်ႁၢႆႉၼႆႉ ႁႂ်ႈမီးၶၢဝ်းယၢမ်း တင်ႈတူဝ် ႁႂ်ႈမီးၶၢဝ်းယၢမ်း ၵဵပ်းမၢၵ်ႇမိုဝ်းတိုၼ်းယၢမ်း ႁႂ်ႈမီးၶၢဝ်းယၢမ်း တႃႇတေမႃးပိုတ်ႇၼႃႈသိုၵ်းတေႃႇ ၸူးႁဝ်းထႅင်ႈ။ ပေႃးၸိူင်ႉၼၼ် ဢၢပ်ႈတေဢမ်ႇတၼ်းထိုင် တီႈပၢင်ၵုမ်ၸိူဝ်းၼႆႉ ၵဝ်တေႁၢႆပႅတ်ႈမူတ်း ႁႂ်ႈမၼ်းလပ်ႉၶၢပ်ႈပႅတ်ႈမူတ်း ၼႂ်းၵုမ်ႇ ႁိုဝ်ဝႃႈ ၸုမ်းႁိတ်ႉပူဝ်ႇလႃႉ ၽူႈၵေႃႇၵၢၼ်ႁၢႆႉ ပဵၼ်ၽူႈၵဵမ်တေႃႇၵဝ် ၼႂ်းႁူဝ်ပၢၵ်ႇတဵမ်တၢင်းၼၼ်ႉ။ ယဝ်ႉၵေႃႈ မီးတင်းဢီႇရၢၼ်းၼႆႉ လႆႈၸႂ်ႉယူႇတၢင်းလင်သေ ဢွၼ်မၢၵ်ႇမိုဝ်းၸိုၼ်းယၢမ်း လၢမ်းၼၵ်း ပွင်ၵၢၼ်ၵူႈမဵဝ်း ထႅင်ႈဢဵၼ်ႁႅင်းပၼ်တၢင်းလင်မၼ်းၼၼ်ႉ မၵ်းမၼ်ႈဝႃႈ ဢီႇရၢၼ်းၼႆႉ ပဵၼ်တူဝ်ဢၼ်ပဵၼ်ၽူႈၶဵမ်ၵဝ် ႁူဝ်ပၢၵ်ႇတဵမ် ၼႆၶႃႈၼေႃႈ။ တင်းဢိသရေး ႁိုဝ်ဝႃႈ ၽူႈၼမ်း တင်းၶုၼ်ပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူးၼႆႉ လႆႈမႃးလၢတ်ႈၸိူင်ႉၼႆ ၼႆၶႃႈၼေႃႈ။ ၵမ်းၼႆႉ ပေႃးဝႃႈဢမ်ႇၸတ်းၵၢၼ်ၼႃႇ ဢမ်ႇလႆႈယဝ်ႉ ပွႆႇဝႆႉ ဢမ်ႇလႆႈယဝ်ႉ ၼႆၶႃႈၼေႃႈ။ တႄႇဝႃႈ ဢမ်ႇလႆႈမီးၵူၼ်းတၢႆၼမ် တႄႇမီးၵူၼ်းလႆႈလူႉသဵင်ႈသၢႆၸႂ်ၵႂႃႇ ၽၢႆႇၼႂ်းပၢင်တိုၵ်း တင်းမိူင်းဢိသရေးလႄႈ တင်းႁိတ်ႉပူဝ်ႇလႃႉၼၼ်ႉ ၵႂႃႇတၢႆၵႂႃႇၼိုင်ႈၵေႃႉ ၼႆၶႃႈၼေႃႈ။ ၵူၼ်းမၢတ်ႇၸဵပ်းၵေႃႈ မီးယူႇၽွင်ႈ ၼႆၶႃႈၼေႃႈ။ ၵေႃႈႁဵတ်းႁႂ်ႈ ႁိူၼ်းၵူၼ်း တိုၵ်ႉ ၼႆၶႃႈၼေႃႈ ႁေႃတႄႇလိုဝ်းသဝ်း ၼႆၶႃႈၼႃႇ။ တၢင်းၸိူဝ်းၼႆႉၵေႃႈ လႆႈလူႉၵွႆ ၵူၼ်းၵွႆၼမ်ၵႂႃႇ ၼႆၶႃႈၼေႃႈ။ ၵေႃႈၽၢႆႇၼႂ်းမိူင်းႁိတ်ႉပူဝ်ႇလႃႉ မၼ်းၵေႃႈ တၢင်းလေႇပႃႇၼွၼ်ႇ ၼႆၶႃႈၼေႃႈ။ လွင်ႈၵၢၼ်တူၵ်းလူင်းလႄႈ ယူႇယိုဝ်းၵၼ်ၼႆႉ မၼ်းဢမ်ႇပႆႇပဵၼ်မႃး။ ၵဝ်ၶႃႈတေဢမ်ႇပႆႇထတ်းသၢင်ဝူၼ်ႉမႄးဝႆႉပႅတ်ႈၼၼ်ႉ ၵဝ်ၶႃႈတေပိုတ်ႇၼႃႈသိုၵ်း ၽူဝ်းၼႃႈသိုၵ်း သူင်ႇဢဵၼ်ႁႅင်းလၢၵ်ႈၼၢၵ်ႈ ၵုမ်ၵၢင် ၵႃးၵပ်းလဵၵ်း ၽူႈၸိူဝ်ႉၵူႈမဵဝ်း ၵဝ်ၶႃႈတေၸတ်းၵၢၼ် ၸႃႉသူၸိူဝ်းၼႆႉၵွၼ်ႇ ၼႆၶႃႈၼေႃႈ။ ၽၢႆႇၼႃႇယူၵ်ႉ ၶၢၼ်းပႅၼ်ႇၵျမိၼ်ႇ ၼေႇတၼ်ႇယႃႇႁူး ၽူႈၼမ်းဢိသရေးၼႆႉ မၼ်းလၢတ်ႈၵၢဝ်ႇဝႃႈၸိူင်ႉၼႆ ၼႆၶႃႈၼေႃႈ။ ၵွင်ၵမ်လင်းလႄႈ ဢဵၼ်ႁႅင်းၼႆႉၵေႃႈ ထူဝ်းၼႃႈသိုၵ်း လေႃႇတိုၵ်းယူႇ ဢမ်ႇထၢတ်ႇဢမ်ႇဝၢႆး ႁၼ်တေႃႇယၢမ်းၽွင်းမိူဝ်ႈလဵဝ် ၼႆၶႃႈၼေႃႈ။ လႆႈဝႃႈပဵၼ်ၶၢဝ်ႇငၢဝ်း ဢၼ်လၢၵ်ႇလၢႆးလႄႈ ဢၼ်လီၵူဝ် ၵဵဝ်ႇၵပ်းၶၢဝ်ႇၼွၵ်ႈမိူင်း ၼႆၶႃႈၼေႃႈ။ ပဵၼ်ပၢင်တိုၵ်းၵၼ်ယူႇ တင်းဢိသရေးလႄႈ ႁိတ်ႉပူဝ်ႇလႃႉ မၼ်းၵေႃႈ လၢမ်းၶဝ်ႈပႆထိုင်ၼႂ်းမိူင်းလေႇပႃႇၼွၼ်ႇၼၼ်ႉ ၼႆၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆႉ ၶႃႈႁဝ်းၵႄႈဝၼ်းၶၢဝ်ႇ ၵူႈတွၼ်ႈၵူႈလွင်ႈ သင်ၸိူဝ်ႉဝႃႈ မီးၶၢဝ်ႇငၢဝ်းဢွၵ်ႇမႂ်ႇၸိူင်ႉႁိုဝ် ၶႃႈႁဝ်းတေႁႃၶၢဝ်ႇႁႃငၢဝ်း ၵဵဝ်ႇၵပ်းလွင်ႈၼွၵ်ႈမိူင်း ႁိုဝ်ဝႃႈ ၵၢၼ်ပဵၼ်ပၢင်တိုၵ်းၵၼ် ယိုဝ်းၵၼ် ငဝ်းလၢႆး ဢမ်ႇၶႂ်ႈလီ ဝႃႈပဵၼ်ရတ်ႉသျႃး ယူႇၶရဵၼ်း ဝႃႈပဵၼ်တၢင်းဢိသရေး ႁိတ်ႉပူဝ်ႇလႃႉၼႃႇ ပဵၼ်တၢင်းဢိသရေး လႄႈတင်းဢီႇရၢၼ်းၼႃႇၶႃႈ ၼၼ်ႉပဵၼ်တၢင်းဢမေႇရိၵၢၼ်ႇ လႄႈတင်းဢီႇရၢၼ်းၼႃႇၶႃႈၼေႃႈ။ မီးလၢႆလၢႆမိူင်းၼႃႇ ၵေႃႈမီးၽင်ႇၼႂ်းၶျၢတ်ႈတၢင်းတူၵ်း တီႈဝႃႈၼၼ်ႉၶႃႈၼေႃႈ ၽင်ႇတၢင်းၽူၼ်ႉၶႃႈၼေႃႈ ၵေႃႈလႆႈမီးၵၢၼ် တွပ်ႇတူဝ်ႈၵၼ် မၼ်းၵေႃႈလႆႈမီးၵၢၼ်ပိုတ်ႇၼႃႈသိုၵ်းၸူးၵၼ် ၼႃႇၶႃႈၼေႃႈ။ တၢင်းယူႇၶရဵၼ်းလႄႈရတ်ႉသျႃးၵေႃႈလႆႈဝႃႈႁၢဝ်ႈႁႅင်း ၼႃႇၶႃႈၼေႃႈ။ ၵမ်းၼႆႉ တၢင်းဢိသရေး တၢင်းႁိတ်ႉပူဝ်ႇလႃႉထႅင်ႈ ၼႃႇၶႃႈၼေႃႈ လႆႈမႃးပဵၼ်ၶၢဝ်ႇဢၼ်လီ ဢၼ်လီတူၺ်းလီထွမ်ႇ ၼၼ်ႉၵေႃႈ တွၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းတႆးပွတ်းပိုၼ်ႉ ဢၼ်ဢမ်ႇ ၶဝ်ႈၸႂ်တၢင်းၽႃႇသႃႇၵႂၢမ်းပိူၼ်ႈၼၼ်ႉၼႆၵေႃႈ လႆႈထွမ်ႇပဵၼ်ၵႂၢမ်းလၢတ်ႈၽႃႇသႃႇၵႂၢမ်းတႆးႁဝ်းၼၼ်ႉၼႆ ၶဝ်ၵေႃႈလႆႈမႃးပွင်ႇလႅင်းပိုၼ်ၽၢဝ်ႇထိုင် ႁႂ်ႈပဵၼ်ၵႂၢမ်းတႆးႁဝ်းၼၼ်ႉ ပဵၼ်ၽႃႇသႃႇဢင်းၵိတ်ႉ ၶဵၼ်ဝႃႈ ၵႂၢမ်းထႆး သူၼ်ႇမၢၵ်ႈၶႃႈ မႃးပိၼ်ႇၽႃႇသႃႇပဵၼ်ၵႂၢမ်းတႆး ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉၵေႃႈ လႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်း ယၢမ်းတၼ်းၶၢဝ်ႇၼွၵ်ႈမိူင်းၼၼ်ႉၼႆ ၶႃႈၵေႃႈတေႁႃႁူဝ်ၶေႃႈၶၢဝ်ႇမႂ်ႇမႂ်ႇ မႃးလူင်းပၼ်ၼမ်ၼမ်ၼႆၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီၵိၼ်ဝၢၼ် ၵူႈသွင်ပိူင် ၵတ်းယဵၼ်ၶမ်းသႃႇၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇလိုမ်းၶဝ်ႈပႆ ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၶႃႈ ၼင်ႇႁိုဝ်ပေႃးတေလႆႈ တိတ်းတၢမ်းၶၢဝ်ႇငၢဝ်း ၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မီးၶၢဝ်ႇႁူဝ်ၶေႃႈဝႃႈၼႆ ၼႆၶႃႈၼေႃႈ။ ၵဵဝ်ႇၵပ်းလွင်ႈ ဢိတ်ႇသရေးလႄႈ မိူင်းႁိတ်ႉပူဝ်ႇလႃႉ လႄႈ လေႇပၼွၼ်ႇ ၼႆႉ ပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၵၼ်ၼႆၶႃႈၼေႃႈ။ မႂ်ႇသုင်ၶႃႈ တွၼ်ႈတႃႇဝၼ်းၼႆႉၶႃႈ တီႈၸုတ်ႈၵွၼ်ႇ ၶဝ်ႈမႃး ၼႂ်းၶၢဝ်ႇသွင်ၶၢဝ်ႇ တွၼ်ႈၵုတ်ႉလွင်ႈၼႆႉ မႂ်ႇသုင်ၶႃႈ။